မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်းၶၢဝ်ႇ တရႄႇႁွင်ႈၶၢဝ်ႇတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ႁူဝ်ပဝ်ႈလူင် RCSS ဝႆႉထၢတ်ႈတေႃႇ ၸဝ်ႈသြႃႇတႃႇသႅင်လႄႈ ႁူပ်ႉထူပ်းပီႈၼွင်ႉတႆး ၼႂ်းၸိုင်ႈထႆး။ ၸွမ်းၼင်ႇပီႈၼွင်ႉတႆး ၼႂ်းၸႄႈဝဵင်းပၢင်ႇမၢၵ်ႇၽႃႇ ၸႄႈတွၼ်ႈမႄႈႁွင်ႈသွၼ် ၸိုင်ႈထႆး ၽိတ်ႈမွၵ်ႇမႃး ႁႂ်ႈလႆႈၶဝ်ႈႁူမ်ႈပၢင်ပွႆးသၢင်ႇလွင်း ၸွမ်းၼင်ႇၾိင်ႈငႄႈၾိင်ႈထုင်း မီးဝႆႉၼၼ်ႉလႄႈ တေဢွၼ်ၵၼ်ဝႆႈသႃပႃး ႁုၼ်ႇႁၢင်ႈပၼ်ႇ ၸဝ်ႈသြႃႇတႃႇသႅင် ၽူႈၵိုၵ်းပိုၼ်း ၼႂ်းသႃႇသၼႃႇႁဝ်းၶႃႈၼၼ်ႉၼႆသေ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႆႈၵႂႃႇၶဝ်ႈႁူမ်ႈပၼ်ႁႅင်းၸႂ်လႄႈ ႁူပ်ႉထူပ်းတူင်ႉတၵ်ႉပႃး ပီႈၼွင်ႉတႆးၼႆယူႇယဝ်ႉ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 4 ပီ 2025 လိူၼ် 5 လွင်ႈ 11 ၶမ်ႈ ပီတႆး 2119 ၼီႈ ၸွမ်းၼင်ႇၶပ်ႉမၢႆၸႅၼ်ႇမီးဝႆႉ ယၢမ်းၵၢင်ဝၼ်း 11 မူင်းၶိုင်ႈၼၼ်ႉ ၽူႈမီးပုၼ်ႈၽွၼ်းၶဝ် ၽိတ်ႈမွၵ်ႇဢဝ် ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း ၸပ်းတဵၼ်းဝႆႈသႃ ႁုၼ်ႇႁၢင်ႈပၼ်ႇလႄႈ ဝႆႈထၢတ်ႈတေႃႇၵွင်းမူး ၸဝ်ႈသြႃႇတႃႇသႅင် တီႈဝၢၼ်ႈသႃလေး ဢိူင်ႇၼႃးပူႇပွမ်ႇ ၸႄႈဝဵင်းပၢင်ႇမၢၵ်ႇၽႃႇ ယၢမ်းဝၢႆးဝၼ်း 1 မူင်း လႆႈၶဝ်ႈႁူမ်ႈပၢင်ပွႆး ပွႆးသၢင်ႇလွင်းလႄႈ မီးပီႈၼွင်ႉတႆးတင်းၼမ် ဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈ ႁူဝ်ပဝ်ႈလူင် RCSS သေ ယူႇတီႈႁူဝ်ပဝ်ႈလူင် RCSS ၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉ လၢႆလၢႆလွင်ႈယူႇယဝ်ႉ။ ၼွၵ်ႈလိူဝ်သေၼၼ်ႉ ပီႈၼွင်ႉတႆးလႄႈ ၽူႈယႂ်ႇၵူၼ်းလူင် ၼႂ်းၸိုင်ႈထႆး ႁူဝ်ပဝ်ႈလူင် RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈၵိၼ်ၶဝ်ႈႁူမ်ႈမူႇၸွမ်းၵၼ်သေ ဝၢႆးၼၼ်ႉ ထၢႆႇႁၢင်ႈၵိုၵ်းပိုၼ်း ႁႂ်ႈပဵၼ်တီႈမၢႆတွင်းၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ သိုပ်ႇမႃးထႅင်ႈၶၢဝ်ႇ ပၢင်ၵၼ်ႇတေႃး ႁူဝ်ပဝ်ႈလူင်လႄႈ ၵႅမ်ႁူဝ်ပဝ်ႈသွင် RCSS SSA ငဝ်ႈၸိုင်ႈလွႆတႃႈလႅင်း မိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 4 ပီ 2025 လိူၼ် 5 လွင်ႈ 10 ၶမ်ႈ ပီတႆး 2119 ၼီႈ ယူႇတီႈႁွင်ႈၵၢၼ်လူင်ဢုပ်ႉပိူင်ႇငဝ်ႈၸိုင်ႈ လႆႈဢွၼ်ႁူဝ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA လႄႈ ပေႃႈမႄႈၵူၼ်းမိူင်း ၵေႃႉသိုၵ်းၵေႃႉႁၢၼ်ၶဝ်သေ ၵၼ်ႇတေႃးႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၸွမ်သိုၵ်းလူင်ယွတ်ႈသိုၵ်း တီႈငဝ်ႈၸိုင်ႈလွႆတႃႈလႅင်းၼႆယူႇယဝ်ႉ။ ဝၢႆးသေၵၼ်ႇတေႃးႁူဝ်ပဝ်ႈလူင်ယဝ်ႉၼၼ်ႉ ၶိုၼ်းသိုပ်ႇၵၼ်ႇတေႃးၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ၽူႈပွင်ၵၢၼ်သိုၵ်း တပ်ႉသိုၵ်းၸိုင်ႈတႆး RCSS SSA မိူၼ်ၵၼ်။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ ယူႇတီႈမုၵ်ႉၸုမ်းၼၢင်းယိင်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢွၼ်ၵၼ်ၵၼ်ႇတေႃး သွၼ်းတိၼ်သွၼ်းမိုဝ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးလႄႈ မေးၼၢင်း ၼၢင်းလိူၼ်ၶမ်းၼႆယဝ်ႉ။ ပူၼ်ႉမႃးမိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼၼ်ႉသမ်ႉ ယူႇတီႈပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းလႄႈ မုၵ်ႉၸုမ်းၸၢဝ်းၶိူဝ်းတႆး ဢိၵ်ႇပႃးၶူးသွၼ်မေႃသွၼ်လိၵ်ႈတႆး လုၵ်ႈဢွၼ်ႇၼေႃႇတႅၼ်းၶိူဝ်း ဢၼ်မီးဝႆႉတီႈမိူင်းထႆးၼၼ်ႉ ႁူမ်ႈၵၼ်ဢဝ်တင်းၶွင်ၵိၼ်ၶွင်ယမ်ႉလႄႈ ၶူဝ်းလူႇသေ မႃးၵၼ်ႇတေႃးႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA မိူၼ်ၵၼ်ယူႇၼႆယဝ်ႉ။ ပေႃးထိုင်မႃးပီမႂ်ႇသၢင်းၵႅၼ်ႇၵူႈပီပီၸိုင် ၸွမ်းၼင်ႇၾိင်ႈထုင်း လွင်ႈယိင်ႈငႄႈတႆးႁဝ်း ႁိၵ်ႈႁွႆးမီးဝႆႉၼၼ်ႉ ၵူၼ်းၼုမ်ႇၵူၼ်းၵမ်ၶဝ် တေဢွၼ်ၵၼ်ႁႃၵၼ်ႇတေႃး သွၼ်းတိၼ်သွၼ်းမိုဝ်း ၵေႃႉပဵၼ်ပေႃႈပဵၼ်မႄႈ သြႃႇသမႃးလႄႈ ၽူႈယႂ်ႇၵူၼ်းလူင် ၸဵမ်ၸိူဝ်းၼႆႉမႃး ၵူႈပီပီယူႇယဝ်ႉ။